ဢေႃႈၶႃႈ မႂ်ႇသုင်ၵေႃႈ ၶႃႈတင်းဝၼ်းတင်းသဵင်ႈၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ထူပ်းၺႃးတင်းၶႃႈထႅင်ႈဝၼ်းၼိုင်ႈၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈတေမႃးၵပ်းသိုပ်ႇပၼ် ဢူၺ်းၵေႃႉၶဝ်ၶႃႈၼေႃႈ ဢႅပ်ႉပိၼ်ႇသျွပ်ႉပိင်းၼႆႉၶႃႈၼေႃႈ ဢႅပ်ႉႁႃငိုၼ်းမႂ်ႇမႂ်ႇၼႆႉၶႃႈၼေႃႈ ဢၼ်တိုၵ်ႉဢွၵ်ႇမႃး ပႆႇႁိုင်သင်ၼႆႉၼႆႉၶႃႈၼေႃႈ။ ဢႅပ်ႉတီႈၼႂ်းမိူင်းထႆးၼႆႉၶႃႈၼေႃႈ ပဵၼ်ဢႅပ်ႉဢၼ်ၼႆႉၼႆႉၶႃႈၼေႃႈ ပဵၼ် သင်ဝႃႈ ဢူၺ်းၵေႃႉၶဝ် ၶႂ်ႈသႂ်ႇပဵၼ်ဢႅပ်ႉၵေႃႈလႆႈ ၶႂ်ႈသႂ်ႇပဵၼ်ဝႅပ်ႉသၢႆႉ ၸိူင်ႉၶႃႈၼႆႉၵေႃႈလႆႈၼႆႉၶႃႈၼေႃႈ ၼႆႉၶႃႈၼႃႇ။ ၼႆႉၶႃႈ မၼ်းတေမီးယူႇသွင်မဵဝ်းၶႃႈၼႃႇ ၶႂ်ႈသႂ်ႇပဵၼ်ဢႅပ်ႉၵေႃႈ ႁဝ်းၶႃႈၵေႃႈ တွင်ႈလူတ်ႇဢဝ်လႆႈၼႆႉၶႃႈၼေႃႈ ၼႆႉၶႃႈၼႃႇ။ ၼႆႉၶႃႈၼေႃႈ မၼ်းတေပဵၼ်ႁၢင်ႈဢၼ်ၼႆႉၼႆႉၶႃႈၼေႃႈ ပဵၼ်သျွပ်ႉပိင်းၼႆႉၶႃႈၼေႃႈ ၼႆႉၶႃႈၼေႃႈ။ ဢႅပ်ႉဢၼ်ၼႆႉ ႁဝ်းၶႃႈတေႁဵတ်းၵၢၼ်ၸိူင်ႉႁိုဝ်ၼႆႉၶႃႈၼေႃႈ ၼႆႉမၼ်းတေႁႂ်ႈႁဝ်းၶႃႈ မႃးသိုဝ်ႉၶွင်ၼၼ်ႉၼႆႉၶႃႈၼေႃႈ။ ႁဝ်းၶႃႈသိုဝ်ႉၶွင်ၼႆႉၵေႃႈ ဢမ်ႇၸႂ်ႈဝႃႈ ႁဝ်းၶႃႈလႆႈဢဝ်ငိုၼ်းႁဝ်းၶႃႈသိုဝ်ႉၶႃႈၼေႃႈ။ ႁဝ်းၶႃႈသိုဝ်ႉၼႆႉၵေႃႈ ၶဝ်တေမီးငိုၼ်းဝႆႉပၼ်ၼႂ်းၼႆႉၶႃႈၼႃႇ။ ႁဝ်းၶႃႈၵေႃႈ တဵၵ်း ပလေးဢေႃးတႃႇ ၼႆႉၶႃႈၼေႃႈ ၼႆႉၶႃႈၼႃႇ ၼႆႉၶႃႈၼေႃႈ။ မၼ်းတေ ႁဝ်းၶႃႈတေလႆႈႁၢင်ႈမၼ်းၶႃႈၼေႃႈ ႁဝ်းၶႃႈတေလႆႈၶႃႈ ၶွမ်ႇမိသျိၼ်ႇမၼ်းၼႆႉၶႃႈၼေႃႈ ၼႆႉၶႃႈၼေႃႈ။ မိူၼ်ၼင်ႇၼႆႉၶႃႈၼေႃႈ ၶႃႈတေမၼ်းၼႆႉၶႃႈၼႃႇ ၼႆႉၶႃႈ ဢမ်ႇလႆႈသႂ်ႇငိုၼ်းမႃးပျႃးၶႃႈၼေႃႈ ဢမ်ႇလႆႈလူင်းတိုၼ်းႁေပျႃးၶႃႈၼေႃႈ ၼႆႉၶႃႈၼႃႇ။ ႁဝ်းၶႃႈ ဢၼ်ၼႆႉၵေႃႈ ၶႃႈႁဵတ်းမႃး မိူဝ်ႈဝႃးမိူဝ်ႈၼႆႉၶႃႈၼေႃႈ မၼ်းၵေႃႈ ႁပ်ႉလႆႈ 1 ဝၼ်းလႆႈ 20 ငၢၼ်း 20 ၵၢၼ်ၼႆႉၶႃႈၼေႃႈ။ 1 ဝၼ်းလႆႈ 52 ဝၢတ်ႇၼႆႉၶႃႈၼေႃႈ။ 1 ဝၼ်းႁဝ်းၶႃႈလႆႈ 52 ၼႆႉၶႃႈၼေႃႈ ၶႃႈၼႃႇ။ 1 ဝၼ်းႁဝ်းၶႃႈလႆႈ 20 ၵၢၼ်ၶႃႈၼႃႇ ၼႆႉၶႃႈၼႃႇ။ တဵၵ်း ဢေႃးတႃႇၼၢဝ်းၶႃႈၼႆႉၶႃႈ မၼ်းတေပၼ်ႇၸိူင်ႉၼႆၶႃႈၼႃႇ ၼႆႉၶႃႈၼေႃႈ။ မၼ်းဢွၵ်ႇမႃးၸိူင်ႉၼႆၶႃႈၼႃႇ ႁဝ်းၵေႃႈ ၼဵၵ်းသပ်းၶႃႈၼႃႇ။ ပႂ်ႉၵမ်းၶႃႈၼေႃႈ။ ၵမ်းၶႃႈၼေႃႈ။ ၼႆႉၶႃႈၼေႃႈ ပေႃးဢွၵ်ႇမႃးၸိူင်ႉၼႆၶႃႈၼႃႇ ဢၼ်ၼႆႉၶႃႈၼႃႇ ၼႆႉၶႃႈၼႃႇ ႁဝ်းၶႃႈလႆႈ 1 ဝၢတ်ႇ 3 သတၢင်ႇၶႃႈၼေႃႈ ၼႆႉၶႃႈၼႃႇ။ ၵႃႈၶွမ်ႇမိသျိၼ်ႇႁဝ်းၶႃႈၼႃႇ ၵႃႈၶွမ်ႇမိသျိၼ်ႇၼႆႉၶႃႈၼေႃႈ ၼႆႉၶႃႈၼႃႇ။ ၶႃႈႁဵတ်းမႃး 14 ဢေႃးတႃႇၶႃႈၼႃႇ ၶႃႈသင်ႇမႃး 14 ဢေႃးတႃႇ ၵေႃႈထႅင်ႈ ႁူၵ်းဢေႃးတႃႇၶႃႈၼေႃႈ မၼ်းလႆႈ 1 ဝၼ်း 20 ဢေႃးတႃႇၼႆႉၶႃႈၼေႃႈ ၼႆႉၶႃႈၼႃႇ ၶႃႈၼေႃႈ ၼႆႉၶႃႈၼေႃႈ တၢင်းတႂ်ႈၼႆႉ ဢၼ်ၼႆႉၶႃႈၼႃႇ ဢူၺ်းၵေႃႉၶဝ်တေႁၼ်ၶႃႈၼေႃႈ ၼႆႉၶႃႈၼႃႇ ပဵၼ်ႁဝ်းၶႃႈလႆႈ 1 ဝၢတ်ႇ 3 သတၢင်ႇၶႃႈၼေႃႈ။ 1 ဝၼ်းႁဝ်းၶႃႈတေလႆႈမွၵ်ႈ 52 ဝၢတ်ႇၶႃႈၼေႃႈ 1 ဝၼ်းၶႃႈၼႃႇ။ ၶႃႈၵေႃႈလႆႈမႃးၵပ်းသိုပ်ႇပၼ်ဢူၺ်းၵေႃႉၶဝ်ၼႆႉၶႃႈၼေႃႈ ပေႃးဝႃႈၶႂ်ႈမႃးႁႃလၢႆးလႆႈ ၼႂ်းဢႅပ်ႉ ၼႂ်းဢွၼ်ႇလၢႆးၼႆႉၶႃႈၼေႃႈ ၼႆႉၶႃႈၼႃႇ ၼႂ်းၵွမ်ႇၾၢၼ်းၸိူင်ႉၼႆၵေႃႈလႆႈၶႃႈၼေႃႈ ၼႆႉၶႃႈၼေႃႈ။ ၶႃႈ ၶႃႈၵေႃႈတေၶိုၼ်ႈပဵၼ် 70 ၶႃႈၼေႃႈ ၼႆႉၶႃႈၼႃႇ ၶႃႈတေႁဵတ်းၼႄထႅင်ႈၵမ်းၶႃႈၼႃႇ 70 70 ၶႃႈၼေႃႈ 72 သတၢင်ႇၶႃႈၼႃႇ။ ၼႆႉၶႃႈၼေႃႈ။ ၼႆႉၶႃႈၼေႃႈ ၼႆႉၵေႃႈလႆႈထႅင်ႈ 1 ဝၢတ်ႇ 3 သတၢင်ႇၶႃႈၼႃႇ။ ၼႆႉၶႃႈၼေႃႈ 71 ၼႆႉၶႃႈ 71 ဝၢတ်ႇ 5 သတၢင်ႇၶႃႈၼေႃႈ ၼႆႉၶႃႈၼႃႇ။ ၶႃႈ ၵမ်းၼႆႉ ၶႃႈတေမႃးၼႄပၼ်ဢူၺ်းၵေႃႉၶဝ်ၶႃႈၼေႃႈ လၢႆးသမၵ်ႉမၼ်းၼႆႉၶႃႈၼေႃႈ လၢႆးသမၵ်ႉမၼ်းၼႆႉၶႃႈၼေႃႈ ၵမ်းၶႃႈၼႃႇ ၶႃႈတေၶိုၼ်းဢွၵ်ႇႁႂ်ႈၵေႃႈၵၼ်ၼႄပၼ်ၼႆႉၶႃႈၼေႃႈ ၵမ်းၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ပေႃးဢူၺ်းၵေႃႉၶဝ်တဵၵ်းၶဝ်ႈမႃးၵေႃႈ မၼ်းၵေႃႈတဵၵ်းလိင်ႉၼၼ်ႉၶဝ်ႈမႃး မၼ်းၵေႃႈတေမႃးပၼ်ၼႃႈၼႆႉယဝ်ႉၼႆႉၶႃႈၼေႃႈ ၼႆႉၶႃႈၼႃႇ ၼႆႉၶႃႈၼေႃႈ တေမႃးလၢႆးသမၵ်ႉၶဝ်ႈမၼ်းၶႃႈၼေႃႈ။ ၼႆႉ ဢၼ်ၼႆႉ သႂ်ႇယၢင်ႇၶႃႈၼႃႇ သႂ်ႇၸိုဝ်ႈႁဝ်းၶႃႈၼေႃႈ ၸိုဝ်ႈႁဝ်းၶႃႈၼႆႉၶႃႈၼေႃႈ ၸိုဝ်ႈၸႂ်ႉႁဝ်းၶႃႈၼႆႉၶႃႈၼေႃႈ ၼႆႉၶႃႈၼႃႇ လႄႈသမ်ႉသႂ်ႇမၢႆပၢတ်ႉသပွတ်ႉႁဝ်းၶႃႈၼႆႉၶႃႈၼေႃႈ။ ၼႂ်းတၢင်းၼိူဝ်ၼႆႉ သႂ်ႇၸိုဝ်ႈၵေႃႈလႆႈ မၢႆၾူင်းၵေႃႈလႆႈၶႃႈၼေႃႈ တၢင်းၼိူဝ်ၼႆႉၶႃႈၼေႃႈ ႁႂ်ႈသႂ်ႇမၢႆၾူင်းၶႃႈၼေႃႈ ၼႆႉၶႃႈၼႃႇ ၼႆႉၶႃႈၼႃႇ တၢင်းၼိူဝ်သုတ်းသုတ်း သႂ်ႇမၢႆၾူင်း ၸိုဝ်ႈၵေႃႈလႆႈၼႆႉၶႃႈၼေႃႈ မၢႆၾူင်းတင်းၸိုဝ်ႈၶႃႈၼေႃႈ ၼႆႉၶႃႈၼႃႇ။ တၢင်းဢၼ်ၼႆႉသမ်ႉသႂ်ႇမၢႆပၢတ်ႉသပွတ်ႉၼႆႉၶႃႈၼေႃႈ မၢႆပၢတ်ႉသပွတ်ႉႁဝ်းၶႃႈ သႂ်ႇဝႃႈႁိုဝ်ၼႆၵေႃႈ သႂ်ႇမိူၼ်ၵၼ်တင်းသွင်ထႅဝ်ၶႃႈၼေႃႈ။ ဢၼ်ၼႆႉသမ်ႉတေပဵၼ် ဢၼ်ၼႆႉတႄႉ မၼ်းတေသႂ်ႇပၼ်မႃးဢေႃးတူဝ်ႇၵေႃႈ ပေႃးၵေႃႉၶဝ်တဵၵ်းလိင်ႉယဝ်ႉၵေႃႈ မၼ်းတေၶဝ်ႈမႃးပၼ်ဢေႃးတူဝ်ႇၼႆႉၶႃႈၼေႃႈ ၼႆႉၶႃႈၼႃႇ ၼႆႉၶႃႈၼေႃႈ။ လႆႈသႂ်ႇသီႇထႅဝ် တၢင်းၼိူဝ်ၼႆႉပဵၼ်ၸိုဝ်ႈ ၼႆႉၵေႃႈမၢႆၾူင်းၶႃႈၼေႃႈ။ ယဝ်ႉၵေႃႈ ထႅဝ်သွင်ၼႆႉသမ်ႉပဵၼ်မၢႆပၢတ်ႉသပွတ်ႉၼႆႉၶႃႈၼေႃႈ။ ထႅဝ်သၢမ်မၼ်းၵေႃႈပဵၼ်ပၢတ်ႉသပွတ်ႉမိူၼ်ၵၼ် တင်းထႅဝ်သွင်ၼႆႉၶႃႈၼေႃႈ။ ဢၼ်တၢင်းတႂ်ႈၼႆႉပဵၼ်မၢႆ ဢူၺ်းၵေႃႉ မၢႆၶႃႈၼေႃႈ မၢႆၸူဝ်းဢူၺ်းၵေႃႉၼႆႉၶႃႈၼေႃႈ မၢႆၵေႃႉၶႃႈ ႁဝ်းၵေႃႈတေမႃးသႂ်ႇတီႈၼႆႈၶႃႈ။ ပေႃးဢူၺ်းၵေႃႉၶဝ်တဵၵ်းလိင်ႉၶဝ်ႈ ၶဝ်ႈမႃးၼႆႉၵေႃႈ ဢူၺ်းၵေႃႉၶဝ်ၵေႃႈတေႁၼ်မၢႆၶဝ်မႃးမီးတီႈလႂ်ၼႆႉၶႃႈ။ ပေႃးဝႃႈဢမ်ႇၶႂ်ႈသႂ်ႇမၢႆၶဝ်ၼႆႉၵေႃႈ ဢဝ်မၢႆဢူၺ်းၵေႃႉ သင်ဝႃႈဢူၺ်းၵေႃႉၶဝ်မီးမၢႆၼႆႉၵေႃႈ ဢဝ်သႂ်ႇလႆႈၼႆႉၶႃႈၼေႃႈ ၼႆႉၶႃႈၼႃႇ။ ယဝ်ႉၵေႃႈတဵၵ်းၼႆႉၶႃႈၼႃႇ တဵၵ်းတႂ်ႈၼႆႉၵေႃႈလႆႈၶႃႈၼေႃႈ။ တဵၵ်းတႂ်ႈၵေႃႈလႆႈၶႃႈၼေႃႈ မၼ်းတေၵေႃႈတေၶဝ်ႈၵႂႃႇၶႃႈၼေႃႈ ၼႆႉၶႃႈၼေႃႈ ၼႆႉၶႃႈၼေႃႈ ၶႃႈၼေႃႈ။ ပေႃးၶဝ်ႈမႃး တီႈၸၵ်းၶဝ်ႈမႃးၵေႃႈ မၼ်းၵေႃႈတေပဵၼ်သုၼ်သုၼ်ၶႃႈၼႃႇ။ ၶႃႈၼေႃႈ ၶဝ်ႈမႃးၶႃႈၼေႃႈ သမၵ်ႉတႄႉ ဢမ်ႇယၢပ်ႇၼႆၶႃႈၼေႃႈ။ ၼႆၶႃႈၼႃႇ ၼႆႉပဵၼ် ပေႃးၶႃႈၶဝ်ႈၼႂ်းၵႃႈၶွမ်ႇမိသျိၼ်ႇမၼ်းၶႃႈၼေႃႈ ၼႆၸိူင်ႉၼႆၶႃႈၼႃႇ။ ပေႃးၶႃႈ သင်ဝႃႈႁဝ်းၶႃႈၸူၺ်းၵေႃႉလႆႈၸိူင်ႉၼႆၶႃႈၼႃႇ မၼ်းတေလႆႈၸိူင်ႉၼႆၼႆၶႃႈၼႃႇ။ ၶႃႈၼေႃႈ ၶႃႈမီး 71 ဝၢတ်ႇ 5 သတၢင်ႇၶႃႈၼႃႇ။ ၶႃႈၼေႃႈ ဢၼ်ၼႆႉၵေႃႈ မၼ်းတေမီးသွင်ယၢင်ႇၶႃႈၼေႃႈ။ ပႅပ်ႇႁဵတ်းၾရီးလႄႈ ပႅပ်ႇလူင်းတိုၼ်းၶႃႈၼေႃႈ။ ပေႃးၶႃႈလူင်းတိုၼ်းၼႆႉၶႃႈၼႃႇ VIP 1 ၼႆႉၶႃႈ 1000 ဝၢတ်ႇၶႃႈၼေႃႈ 1000 ဝၢတ်ႇၶႃႈၼႃႇ။ 1 ဝၼ်းႁဝ်းၶႃႈတေလႆႈ 26 ဢေႃႇတိူဝ်ႇၶႃႈၼေႃႈ။ ၵူၺ်းၵႃႈ ႁဝ်းတေလႆႈ 0.3% ၶႃႈၼေႃႈ ၼႆႉၶႃႈၼႃႇ။ 0.3% ၼႂ်းၵႃႈၶွင် ၼင်ႇၵႃႈၶွင် 100 ၼႆႉ ႁဝ်းၶႃႈတေလႆႈ ၶဝ်လႆႈမႃးတွၵ်ႇပိူဝ်ႇသႅၼ်ႉၼႆႉၵေႃႈ မႅင်ႇႁဝ်းၶႃႈၼေႃႈ ပၼ်ႁဝ်းၵႃႈၶွမ်ႇမိတ်ႉသျိၼ်ႇမၼ်းၼႆႉၶႃႈၼေႃႈ။ ဢၼ်ၼၼ်ႉ 3000 ၼႆႉၶႃႈ ဢၼ်ၼႆႉၶႃႈၼေႃႈ ၼႆႉၶႃႈၼႃႇ။ ထႅဝ် VIP 2 ၼႆႉၵေႃႈ 3000 ၼႆႉၶႃႈၼေႃႈ။ ပေႃးၵေႃႉၶဝ်ၶႂ်ႈလူင်းတိုၼ်း မႃးၸႂ်လူင်းတိုၼ်းၼႆႉၶႃႈၼေႃႈ တေလႆႈ 28 ဢေႃႇတိူဝ်ႇၼႆႉၶႃႈၼေႃႈ ၼႆႉၶႃႈၼႃႇ။ ယဝ်ႉၵေႃႈ VIP 3 ၼႆႉသမ်ႉ 8000 ၼႆႉၶႃႈ 8000 ႁဝ်းၶႃႈတေလႆႈၵႃႈၶွမ်ႇမိတ်ႉသျိၼ်ႇမၼ်း တေလႆႈ 0.34% ၶႃႈၼေႃႈ။ ယဝ်ႉၵေႃႈလႆႈ 30 ဢေႃႇတိူဝ်ႇၶႃႈၼေႃႈ ၼႆႉၶႃႈၼႃႇ။ မၼ်းတေမီးတေႃႇထိုင် VIP ၶႃႈၼႃႇ 5 6 တေႃႇထိုင် VIP 6 ၶႃႈၼေႃႈ တေႃႇထိုင် 6 ပိူၼ်ႈၶႃႈၼေႃႈ ၼႆႉၶႃႈၼႃႇ။ ပေႃးဢူၺ်းၵေႃႉၶဝ် ၶဝ်ႈမႃး တီႈသီႇပိူၼ်ႈၼႆႉ မႃးႁဵတ်းၾရီးတၢင်း ႁဵတ်းသၢႆၾရီးတၢင်းၶႃႈၼေႃႈ။ မိူဝ်ႈလႂ် ႁဝ်းၶႃႈယုမ်ႇၸႂ်ဝႃႈ မၼ်းလီၼႆၶႃႈၼေႃႈ မၼ်းၶႅမ်ႉတႄႉတႄႉၼႆ ႁဝ်းၶႃႈၵေႃႈၶိုၼ်းလူင်းတိုၼ်းလႆႈၼႆၶႃႈၼေႃႈ ၼႆၶႃႈၼႃႇ။ ၶႃႈၵေႃႈမႃးၵပ်းသိုပ်ႇဢၼ်ၼႆႉၵေႃႈၶႃႈၶႃႈၼေႃႈ ပေႃးဝႃႈၶႂ်ႈမႃးႁႃၼႆၶႃႈၼေႃႈ။ ဢၼ်ၼႆႉ ဢွၼ်တၢင်းသုတ်း ႁဝ်းၶႃႈဢဝ်ၾရီးၾရီးတၢင်းၶႃႈၼေႃႈ။ မိူဝ်ႈလႂ်ႁဝ်းဢဝ်ၾရီးၾရီးမူတ်းၼႆ ႁဝ်းၵေႃႈၶႂ်ႈလူင်းတိုၼ်းၵေႃႈလႆႈၼႆၶႃႈၼေႃႈ။ ပေႃးၶႂ်ႈလူင်းတိုၼ်းၼႆၶႃႈၼေႃႈ ၶႃႈၼႃႇ ယႃႇလူင်းတိုၼ်းၵေႃႈမီးၵႃႈၼႆႉၶႃႈ။ ပေႃးႁဝ်းၶႃႈလူင်းတိုၼ်းၼႆၵေႃႈ တဵၵ်းၼႆၶႃႈၼေႃႈ ၸွႆးၼႆၶႃႈၼေႃႈ ၼႆၶႃႈၼႃႇ ၼႆၶႃႈၼေႃႈ။ ႁဝ်းၶႃႈတိူမ်းငိုၼ်းၶႃႈၼေႃႈ တိူမ်းငိုၼ်းတီႈၼႆႈၶႃႈၼႃႇ တိူမ်းငိုၼ်းတီႈၼႆႈၶႃႈၼႃႇ ၼႆၶႃႈၼေႃႈ။ ၵႃႈႁိုဝ်ၼႆၶႃႈၼေႃႈ 3000 1000 ၼႆၶႃႈၼေႃႈ ၼႆၶႃႈၼႃႇ ငၢႆႈငၢႆႈၶႃႈၼေႃႈ။ ၶႃႈ ဢၼ်ၼႆႉတႄႉ ၶႃႈတေမႃးႁဵတ်းၼႄၶႃႈၼေႃႈ။ ပေႃးဝႃႈ ဢူၺ်းၵေႃႉၶဝ် ၶႂ်ႈလူင်းတိုၼ်းၼႆၵေႃႈ ၸပ်းထၢမ်ၶဝ်ႈမႃးလႆႈၼႆၶႃႈၼေႃႈ။ ပေႃးဝႃႈ ဢူၺ်းၵေႃႉၶဝ် ၶႂ်ႈလူင်းၼႆၵေႃႈ ႁဵတ်းၸိူင်ႉမိူၼ်ၶႃႈႁဵတ်းၼႄၶႃႈၼေႃႈ။ ၶႃႈ လၢႆးလၢႆးႁဝ်းၶႃႈ ၶႃႈတူၺ်းလႆႈတီႈၼႆႈၶႃႈၼေႃႈ ၼႆၶႃႈၼႃႇ ၼႆၶႃႈ။ ၼင်ႇဝႃႈ ႁဝ်းၶႃႈ ၶႂ်ႈသူႇဢူၺ်းၵေႃႉ သူႇဢူၺ်းၵေႃႉမႃးလဵၼ်ႈၼႆၵေႃႈ ၼႆၶႃႈၼႃႇ ၼႆၶႃႈၼေႃႈ။ ၼႆႉပဵၼ်ႁဝ်းၶႃႈ သျႄးလိင်ႉႁဝ်းၶႃႈၵႂႃႇၼႂ်းၾဵတ်ႉ ၼႂ်းႁၢင်ႈၸိူဝ်းၼႆႉ ႁဝ်းၶႃႈၵေႃႈ တေလႆႈႁပ်ႉ ၼႆၶႃႈၼေႃႈ။ လႆႈႁပ်ႉ ၵႃႈၶွမ်ႇမိတ်ႉသျိၼ်ႇမၼ်းပႃး ၼႆၶႃႈၼေႃႈ ၼႆၶႃႈၼႃႇ ၼႆၶႃႈၼေႃႈ။ သူႇဢူၺ်းၵေႃႉ ၼႆၶႃႈၼေႃႈ။ ယဝ်ႉၵေႃႈ ၵၢၼ်တႃႇတေမႃးၽုၵ်ႇပၼ်းၶျီးႁဝ်းၶႃႈ ၼႆၶႃႈ တဵၵ်းတီႈသၢမ်ၶိတ်ႇ ၼႆၶႃႈၼေႃႈ။ တဵၵ်းသၢမ်ၶိတ်ႇၼႆ ယဝ်ႉၵေႃႈ တဵၵ်းတီႈ ၼႆၶႃႈၼႃႇ တီႈၼႆႈၶႃႈၼေႃႈ တီႈ ၼႆႉၶႃႈၼႃႇ ထႅဝ်ၼႆႉၵေႃႈ ထႅဝ်သၢမ်ၼႆႉၶႃႈၼေႃႈ။ တဵၵ်းၼႆႉၶႃႈၼေႃႈ ၼႆႉၶႃႈၼေႃႈ။ မၼ်းတေႁႂ်ႈၶႃႈၽုၵ်ႇပၼ်းၶျီးၶႃႈ တၢင်းၼိူဝ်ၼႆႉၶႃႈၼေႃႈ။ ဢတ်းပၢၼ်ႇဢၵွၵ်ႉ ၼႆႉၶႃႈၼေႃႈ ၼႆႉၶႃႈၼႃႇ။ တဵၵ်းၶဝ်ႈၶႃႈတီႈၼႆႈၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ်မၢႆပၢၼ်ႇႁဝ်းၶႃႈ ၼႆႉၶႃႈၼေႃႈ။ မၢႆပၢၼ်ႇႁဝ်းၶႃႈ ၼၼ်ႉသႂ်ႇတီႈၼႆႈ ၼႆႉၶႃႈ။ ထႅဝ်သွင်ၼႆႉ သမ်ႉသႂ်ႇၸိုဝ်ႈပၢၼ်ႇ ၼႆႉၶႃႈၼေႃႈ။ သႂ်ႇၸိုဝ်ႈပၢၼ်ႇႁဝ်းၶႃႈ ၸိုဝ်ႈၼၢမ်းသၵုၼ်ႇႁဝ်းၶႃႈ ၼႆႉၶႃႈၼေႃႈ ၼႆႉၶႃႈၼႃႇ။ ဢၼ်ၼႆႉသမ်ႉလိူၵ်ႈပၢၼ်ႇ ၼႆႉၶႃႈၼေႃႈ။ ႁဝ်းၶႃႈပဵၼ်ပၢၼ်ႇဢၼ်လႂ် ပဵၼ် SCG ႁႃႉ ပဵၼ်ၶႄႇပၢၼ်ႇႁႃႉ ၶႄႇၵူၼ်းထႆးႁႃႉ ၼႆႉၶႃႈၼေႃႈ။ ၼႆႉၶႃႈ လိူၵ်ႈသႂ်ႇၶႃႈၼေႃႈ။ ၶႃႈလိူၵ်ႈႁႂ်ႈၼႆႉၶႃႈၼေႃႈ။ ဢၼ်ၼႆႉသမ်ႉသႂ်ႇမၢႆၾူၼ်း ၼႆႉၶႃႈၼေႃႈ။ မၢႆၾူၼ်းႁဝ်းၶႃႈ ဢၼ်ႁဝ်းၶႃႈသမၵ်ႉၶဝ်ႈမႃးၼၼ်ႉ ၼႆႉၶႃႈၼေႃႈ ၼႆႉၶႃႈၼႃႇ။ ၼႆႉၶႃႈ ဢၼ်ၼႆႉသမ်ႉသႂ်ႇမၢႆၵျီႇမေးလ်ႁဝ်းၶႃႈ ၼႆႉၶႃႈ ဢီးမေးလ် ၵျီႇမေးလ်ႁဝ်းၶႃႈ သႂ်ႇယဝ်ႉၵေႃႈ တဵၵ်းသဵပ်ႉပၼ် ၼႆႉၶႃႈၼေႃႈ ၼႆႉၶႃႈၼႃႇ။ လၢႆးၶျႅၵ်ႉပၼ်းၶျီးႁဝ်းၶႃႈ ၼင်ႇႁိုဝ်တေႁပ်ႉငိုၼ်းလႆႈ ၼႆႉၶႃႈၼေႃႈ။ ၼႆႉၵေႃႈ ၶျႅၵ်ႉၵေႃႈ ၶႅမ်ႉလဵပ်ႈလွႆးၵႂႃႇယဝ်ႉ ၼႆႉၶႃႈၼေႃႈ။ ပေႃးၶႃႈထွၼ်ငိုၼ်းၼႆၵေႃႈ ၼႆႉၶႃႈၼေႃႈ ၼႆႉၶႃႈၼႃႇ သႂ်ႇ မၢင်ႁဝ်းၶႃႈတေထွၼ် 100 ဝၢတ်ႇ ၼႆႉၶႃႈၼေႃႈ။ ႁဝ်းၵေႃႈသႂ်ႇ 100 ၼႆႉၵေႃႈ တဵၵ်းၼႆႉၶႃႈၼေႃႈ ၼႆႉၶႃႈၼႃႇ။ ၶႂ်ႈယၢမ်ႈထွၼ်ၶဝ်တႅမ်ႈဝႆႉ ၼႆႉၶႃႈၼေႃႈ ၼႆႉၶႃႈၼေႃႈ။ တေႃႇထိုင် ၼႂ်းၶၢဝ်း 24 ၸူဝ်ႈမူင်းၶႃႈၼေႃႈ ၼႆႉၶႃႈၼႃႇ ၼႆႉၶႃႈ ၼႆႉၶႃႈ။ ႁဝ်းၵေႃႈတဵၵ်းၼႆႉ ထွၼ်ၼႆႉၶႃႈၼေႃႈ။ လၢႆးထွၼ်ငိုၼ်းမၼ်း လၢႆးၶျႅၵ်ႉပၼ်းၶျီးမၼ်းၵေႃႈ ယဝ်ႉၵႂႃႇၶႃႈၼေႃႈ ၼႆႉၶႃႈၼေႃႈ။ ပေႃးဝႃႈ ဢူၺ်းၵေႃႉၶဝ် ၶဝ်ႈမႃးမႂ်ႇမႂ်ႇၶႃႈၼေႃႈ တေမႃးၺႃးၼႃႈၼႆႉၼႆၵေႃႈ ဢူၺ်းၵေႃႉၶဝ်ၵေႃႈ တဵၵ်း ပလေးဢေႃႇတိူဝ်ႇ ၼႆႉၶႃႈၼေႃႈ။ ပလေးဢေႃႇတိူဝ်ႇ တီႈၼႆႈၶႃႈၼႃႇ ၼႆႉၶႃႈၼႃႇ။ မိူဝ်ႈႁဝ်းၶႃႈပႆႇမႃးတဵၵ်း ပလေးဢေႃႇတိူဝ်ႇ ႁဝ်းၶႃႈတေလႆႈၵႂႃႇသႂ်ႇတီႈယူႇၵွၼ်ႇၶႃႈၼေႃႈ ၵမ်းၶႃႈၼႃႇ။ မိူဝ်ႈႁဝ်းၶႃႈပႆႇမႃးတဵၵ်း ၼႆႉၶႃႈၼႃႇ ၵမ်းၶႃႈ ၶႃႈတေၵႂႃႇၼႄတီႈ ပေႃးဢူၺ်းၵေႃႉၶဝ်ပႆႇသႂ်ႇတီႈယူႇၵေႃႈ မၼ်းၵေႃႈတေပႆႇလႆႈ ၼႆႉၶႃႈၼေႃႈ ၵမ်းၶႃႈၼႃႇ။ သႂ်ႇတီႈယူႇ ၵမ်းၶႃႈၼႃႇ။ ဢေႃႈ ဢၼ်ၼႆႉၶႃႈၼေႃႈ ပေႃးဢူၺ်းၵေႃႉၶဝ်မႃးတဵၵ်း ဢေႃႇတိူဝ်ႇ မၼ်းၵေႃႈတေႁႂ်ႈသႂ်ႇၵမ်းလဵဝ်ၶႃႈၼေႃႈ။ ဝႃႈႁဝ်းၶႃႈတေသႂ်ႇတီႈယူႇတီႈလႂ်ၼႆႉ မၼ်းတေႁႂ်ႈႁဝ်းၶႃႈသႂ်ႇၵမ်းလဵဝ်ၶႃႈၼေႃႈ။ ပေႃးၶဝ်မႃးတဵၵ်းဢေႃႇတိူဝ်ႇၼႆၵေႃႈ မၼ်းၵေႃႈတေႁႂ်ႈႁဝ်းၶႃႈသႂ်ႇၵမ်းသိုဝ်ႈၶႃႈၼေႃႈ။ တီႈယူႇႁဝ်းၶႃႈၼၼ်ႉတႄႉ ပေႃးၶႃႈဢမ်ႇသႂ်ႇတီႈယူႇႁဝ်းၶႃႈၼႆၵေႃႈ ႁဝ်းၶႃႈၵေႃႈတေဢမ်ႇဢဵၼ်လႆႈၶႃႈၼေႃႈ။ သႂ်ႇတီႈယူႇ ယဝ်ႉၵေႃႈသႂ်ႇ မိူၼ်ၼင်ႇႁဝ်းၶႃႈလႃႈလီႈသႂ်ႇၵေႃႈလႆႈၶႃႈၼေႃႈ။ ၵေႃႈႁႂ်ႈမၼ်းမႅၼ်ႈၸွမ်းၼၼ်ႉၶႃႈၼေႃႈ။ ၶႃႈၼႃႇ ၶဝ်ၵေႃႈတေဢမ်ႇသူင်ႇၶွင်မႃးႁႂ်ႈႁဝ်း မႃးပၼ်ႁဝ်းတႄႉၶႃႈၼေႃႈ။ ၼင်ႇဝႃႈႁႂ်ႈႁဝ်းလဵၼ်ႈပဵၼ်ၵဵမ်းလၢႆလၢႆၶႃႈၼေႃႈ မိူၼ်ၼင်ႇၼႆၶႃႈၼေႃႈ ၶဝ်ဢဵၼ်ၼႆၶႃႈၼေႃႈ ၶဝ်ၵေႃႈဢမ်ႇသူင်ႇမႃးတႄႉၶႃႈၼႃႇ ပဵၼ်ၵဵမ်းလၢႆလၢႆ တိုၼ်းသူင်ႇၼႆၶႃႈၼေႃႈ။ ဢၼ်တဵၵ်းၶႃႈၼႆႉၶႃႈၼႃႇ ၶႃႈ ပႂ်ႉၵမ်းၶႃႈၼေႃႈ။ ၵၢၼ်ၸႂ်ႉငိုၼ်းၵၢၼ်မၼ်းတႄႉ မၼ်းယၢပ်ႇၶႃႈ ၵၢၼ်ႁဵတ်းမႃး ၵၢၼ်လဵၼ်ႈမၼ်းၶႃႈၼႃႇ ၶႃႈၼေႃႈ။ လႆႈ 1.3 ၼႆၶႃႈၼေႃႈ ၼႆၶႃႈၼႃႇ။ ၵေႃႈတေၶိုၼ်ႈၼႆၼိုင်ႈၶႃႈၼႃႇ။ ၶႃႈၼေႃႈ။ မၼ်းလႆႈဢေႃႇတႃႇ ၶွမ်ႇပလိတ်ႉ ၼႆၶႃႈၼေႃႈ ၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းၵမ်ႇၽၢၼ်းပၼ်ႁႂ်ႈၼႆၶႃႈၼေႃႈ 17 ၼႆၶႃႈ 74 ၶႃႈၼေႃႈ။ ၶဝ်ဢဵၼ်မႃး မိူဝ်ႈဝႃးမိူဝ်ႈၼႆႉၶႃႈ လႆႈဝၼ်း 52 ဝၢတ်ႇၶႃႈၼႃႈ။ ပေႃးၵေႃႈ ၶဝ်ၸိူဝ်းဢၼ်တိုၵ်ႉမႃးႁၼ်ဝီႇတီႇဢူဝ်ႇၼႆႉၼႆၵေႃႈ ၼႅတ်ႈၶဝ်ႈမႃးၵဵပ်းၵၼ်ၼႆၶႃႈၼေႃႈ။ ၸဝ်ႈၶဝ်တိုၵ်ႉပၼ်ၼႆႉၼႆၶႃႈၼေႃႈ ၼႆၶႃႈၼႃႈ။ ၵေႃႈလႆႈမႃးၵပ်းသိုပ်ႇပၼ်ၼႆၶႃႈ။ ငိုၼ်း 100 ၼႆၵေႃႈ ႁဝ်းၶႃႈၵေႃႈ လႆႈၵႃႈငိုၼ်းၽွၼ်းႁဝ်းၶႃႈ လႆႈၵႃႈၽၵ်းႁဝ်းၶႃႈၼႆၶႃႈၼေႃႈ ၼႆၶႃႈၼႃႈ။ ႁဝ်းၶႃႈၵေႃႈ ဢမ်ႇလႆႈလူင်းတိုၼ်းသင်ၶႃႈၼေႃႈ။ ႁဵတ်းၼိုင်ႈဝၼ်း ပူၼ်ႉ 5 မိၼိတ်ႉၶႃႈၼေႃႈ ၼႆၶႃႈၼႃႈ။ သင်ဝႃႈၶႃႈၵႂႃႇဢဵၼ်ၵဵမ်းတၢင်ႇဢၼ်ၶႃႈၼႃႈ ၵဵမ်းတၢင်ႇဢၼ်မႃး ႁဝ်းၶႃႈလႆႈဢဵၼ်တႃႇပိူၵ်ႇၵူၼ်းၶႃႈၼေႃႈ ႁဝ်းၶႃႈၸင်ႇတေလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းၵေႃႈလႆႈငၢႆႈလိူဝ်သေၼၼ်ႉၼႆၶႃႈၼေႃႈ။ ၶႃႈၵေႃႈလႆႈမႃးၵပ်းသိုပ်ႇပၼ် ဢူၺ်းၵေႃႉၶဝ် ၸိူဝ်းၶႂ်ႈႁႃငိုၼ်းၼိူဝ်လၢႆး ဢွၼ်ႇလၢႆးၼႆၶႃႈၼေႃႈ။ ၶႃႈ ပေႃးဝႃႈဢူၺ်းၵေႃႉၶဝ်လႆႈၸႂ်ဝီႇတီႇဢူဝ်ႇၸိူင်ႉၼႆၶႃႈၼေႃႈ ၵႅတ်ႇတေႃႇၾၢၵ်ႇတိတ်းတၢမ်းပၼ်ၶွင်ယူႇထုပ်ႉၶႃႈလႄႈ ၾဵတ်ႉၶႃႈၽွင်ႈၼႆၶႃႈၼေႃႈ ၼႆၶႃႈၼေႃႈ။ ၼင်ႇႁိုဝ်တေလႆႈႁၼ်ၼၼ်ႉၼႆၵေႃႈ တဵၵ်းပၼ်ပႃးတီႈႁိင်ႇလမ်လမ်ၼၼ်ႉၽွင်ႈၼႆၶႃႈၼေႃႈ။ ပေႃးဝႃႈၼႂ်းယူႇထုပ်ႉၼႆႉ ၶႃႈလႆႈတၢင်ႇမၼ်းဢွၼ်တၢင်းၼႆၶႃႈၼေႃႈ။ ပေႃးၼိူဝ်ၾဵတ်ႉၼႆႉ ၶႃႈလႆႈတၢင်ႇမၼ်းတူၵ်းလဵၵ်ႉၼိတ်ႉၼိုင်ႈၼႆၶႃႈၼေႃႈ ၼႆၶႃႈၼေႃႈ။ ၶႃႈ ၶႃႈၼႃႈ ပဵၼ်ယဝ်ႉၵႂႃႇၶႃႈၼေႃႈ။ ပေႃးတဵမ် 20 တီႈၼႆႈၵေႃႈ လႆႈၵႂႃႇၶႃႈၼေႃႈ 78 ဝၢတ်ႇၶႃႈၼႃႈ။ ထႅင်ႈမိူဝ်ႈၽုၵ်ႈၵေႃႈ ပေႃးတဵမ် 100 ႁဝ်းၶႃႈၵေႃႈ ထွၼ်လႆႈၶႃႈၼႃႈ။ ပေႃးထွၼ်ၼႆၵေႃႈ တဵၵ်းၶဝ်ႈၼႆၶႃႈၼေႃႈ။ ၼႆၶႃႈ မၼ်းၼႄဝႆႉတီႈၼႆႈၶႃႈ ၼႆၶႃႈၼႃႈ။ တဵၵ်းထွၼ်ၼႆ ၶႃႈၵေႃႈ ပႆႇလႆႈၶျႅၵ်ႉပၢၼ်ႇ ႁဝ်းပႆႇလႆႈၶျႅၵ်ႉပၢၼ်ႇမိူၼ်ၵၼ်ၶႃႈၼေႃႈ ၼႆၶႃႈၼႃႈ။ ၶႃႈ ၼႆႉၵေႃႈပဵၼ်ဢႅပ်ႉမႃးမႂ်ႇၶႃႈၼေႃႈ။ ၼႆႉၶႃႈၼေႃႈ ပေႃးၶႂ်ႈတူင်ႇလွတ်ႈဢဝ်ၼႆၶႃႈ APP ၼႆႉၶႃႈၼေႃႈ တဵၵ်းတီႈၼႆႈၶႃႈၼေႃႈ။ ၼႆႉၵေႃႈ မၼ်းၵေႃႈတေ မၼ်းၵေႃႈ ႁဵတ်းၼႆၵေႃႈ တၢင်ႇၼႃႈၽူင်းၶႃႈ တဵၵ်းတီႈပဵၼ်ၶိတ်ႇတၢင်းၼိူဝ်ၼႆႉၶႃႈ ပိူဝ်ႈၸႂ်ႉပရွၵ်ႉသႃႇၶႃႈၼႃႈ ၼႆႉၶႃႈၼႃႈ။ တဵၵ်းတီႈပဵၼ်ၶိတ်ႇၼႆႉၶႃႈၼေႃႈ ၼႆႉၶႃႈၼႃႈ။ တဵၵ်းတီႈဢၼ်ဝႃႈ ပိၼ်ႇမႃးသၢမ်မျၢတ်ႉၼႃႇ လႄႈထႄႉယႃႇၼႆ ဢၼ်ၼႆႉၶႃႈလႄႈၶႃႈၼေႃႈ ဢၼ်ၼႆႉၶႃႈလႄႈၶႃႈၼေႃႈ။ ပေႃးၵေႃႉၶဝ်ၶဝ်ႈမႃးၵေႃႈ ၶဝ်တေလႆႈၶဝ်ႈမႃးငၢႆႈၼႆၶႃႈၼေႃႈ တေပဵၼ်ၸိူင်ႉဢႅပ်ႉၶႃႈၼႃႈ ၼႆႉၶႃႈၼႃႈ။ တဵၵ်းထႅဝ်ၼႆႉၶႃႈၼေႃႈ။ ပေႃးဢမ်ႇၶႂ်ႈၵႂႃႇၸၼ် ပေႃးၵူင်ၼၵ်းၽူင်းႁဝ်းၼႆၵေႃႈ တဵၵ်းတီႈၼၼ်ႈၶႃႈၼေႃႈ။ မၼ်းၵေႃႈတေၵႂႃႇမီးၼႃႈၽူင်းႁဝ်းၵမ်းသိုဝ်ႈၶႃႈၼေႃႈ။ ၼႂ်းၵၢၼ်တိူမ်းငိုၼ်းၼႆႉၵေႃႈ တဵၵ်းတီႈၼႆႈၵေႃႈလႆႈၶႃႈၼႃႈ။ ပေႃးဢူၺ်းၵေႃႉၶဝ်ဢမ်ႇၶႂ်ႈတဵၵ်းတီႈၼၼ်ႈၼႆၵေႃႈ ပေႃးတဵၵ်းတီႈၼႆႈၶႃႈၼႃႈ တဵၵ်းတီႈပဵၼ်ၼႆႉၵေႃႈ မၼ်းတေၶဝ်ႈၵႂႃႇၶႃႈၼႃႈ။ ပေႃးဢူၺ်းၵေႃႉၶဝ်တိူမ်းယဝ်ႉၵေႃႈ မႃးတဵၵ်းၸွႆးၼႆၵေႃႈ မၼ်းၵေႃႈတေပိုတ်ႇၵႂႃႇၶႃႈၼႃႈ ၼႆၶႃႈၼႃႈ ၼႆၶႃႈၼေႃႈ။ တဵၵ်းၼႆၶႃႈၼႃႈ ၵေႃႈတေပိုတ်ႇၵႂႃႇၶႃႈၼႃႈ။ ပေႃးဢူၺ်းၵေႃႉၶဝ်ၶႂ်ႈလူင်းတိုၼ်းၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉ မီးၵႃႈၼႆႉၼိုင်ႈၼႆၶႃႈၼေႃႈ။ ပေႃးဝႃႈၶႃႈႁဝ်းတဵမ်ယဝ်ႉ ၶႃႈႁဝ်းတေမႃးထွၼ်ငိုၼ်းၼႆၵေႃႈ ၶႃႈႁဝ်းတေမႃးၵိုတ်းဢပ်ႉတဵတ်ႉပၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၶႃႈ ယိၼ်းၸူမ်းၶွပ်ႈၸႂ်တီႈဢူၺ်းၵေႃႉၶဝ် ၶဝ်ႈမႃးပၼ်ႁႅင်းၶႃႈၼေႃႈ။ မႂ်ႇသုင်ၶႃႈ။